မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းယွၼ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 7 ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်းၶိုတ်းတၼ်း ငဝ်းလၢႆးပၢင်တိုၵ်းၼႂ်းမိူင်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈလႄႈ တင်းသၢႆသိုၵ်းငူးႁဝ်ႇ ၶူဝ်ႇပရႃႇ ၼႂ်းမိူင်းယၢင်း ပဵၼ်ပၢင်တိုၵ်းၵၼ်လႄႈ ၽၢႆႇသိုၵ်းမၢၼ်ႈလူႉတၢႆၼမ်ၼႆၼၼ်ႉသေ တေမႃးသိုပ်ႇလဝ်ႈၼႄပၼ်ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ၸူႇလၢႆႇ ပီ 2022 လိူၼ် 8 မူၼ်း ပီတႆးသွႆႇ 116 ၼႆႉ ယၢမ်းၵၢင်ၼႂ် 8 မူင်းၼႆႉ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ တပ်ႉမ 44 ယူႇၽၢႆႇတႂ်ႈၵုမ်းၵမ် တပ်ႉၶလယ 8 တင်းသၢႆသိုၵ်းငူးႁဝ်ႇ ၶူဝ်ႇပရႃႇ လႆႈပဵၼ်ပၢင်တိုၵ်းၵၼ် ၼႂ်းၼႃႈလိၼ်ဢုပ်ႉပိူင်ႇႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU တပ်ႉၸုမ်း 6 ၼိူဝ်သဵၼ်ႈတၢင်းမျႃႉဝတီႇ ဝေႃႇလႄႇ ၵႄႈၵၢင်တၢင်းငွၵ်ႈသၢမ်ထၢပ်ႈလႄႈ ဝၢၼ်ႈတယႃႉတပိၼ်ႇ ၽၢႆႇသိုၵ်းမၢၼ်ႈလူႉတၢႆပႃး ၽူႈၵွၼ်းတပ်ႉၵွင် ၵႅမ်ၽူႈၵွၼ်းတပ်ႉၵွင် တင်းလုၵ်ႈတပ်ႉလူႉတၢႆတင်းၼမ်သေ သိမ်းလႆႈပႃးမၢၵ်ႇမိုဝ်းၸိုၼ်းယၢမ်းလႄႈ ၶူဝ်းၸႂ်ႉတိုဝ်းၼႂ်းသိုၵ်းတင်းၼမ်ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႂ်းပၢင်တိုၵ်းၼႆႉ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ တပ်ႉၶလယ 8 ဢၼ်လူႉတၢႆၼႆႉ ပႃးၽူႈၵွၼ်းတပ်ႉၵွင် ၵႅမ်ၽူႈၵွၼ်းတပ်ႉၵူၺ်း ဢမ်ႇၵႃး ၽူႈမီးၸၼ်ႉလႄႈ လုၵ်ႈတပ်ႉၸိူဝ်းၼႆႉ လူႉတၢႆတင်းၼမ် တိုၵ်ႉၵူတ်ႇလၢင်ႉၼႃႈလိၼ်ဝႆႉယူႇ။ ၽၢႆႇသိုၵ်းငူးႁဝ်ႇတႄႉ လႆႈတၢင်းၸဵပ်းဝၢတ်ႇဢိတ်းဢွတ်းၼႆယဝ်ႉ။ ၶူဝ်းၶွင်ဢၼ်သိမ်းလႆႈ မၢၵ်ႇမိုဝ်းၸိုၼ်းယၢမ်း တီႈသၢႆသိုၵ်းသိုၵ်းမၢၼ်ႈၼႆႉ တေမီးမၢၵ်ႇ RPG 26 လုၵ်ႈ၊ ယၢမ်းသူင်ႇ RPG 21 ဢၼ်၊ မၢၵ်ႇၼိုင်ႈလုၵ်ႈ၊ မၢၵ်ႇယဵပ်ႇ 21 လုၵ်ႈ၊ မၢၵ်ႇပွမ်း 17 လုၵ်ႈ၊ ၸၢၵ်ႈႁႃႈမၢၵ်ႇၼိုင်ႈဢၼ်၊ မၢၼ်ႇပဵဝ်းသွင်ဢၼ်၊ မၢၵ်ႇ 40 mm 31 လုၵ်ႈ၊ မၢၵ်ႇဢၼ်ဢမ်ႇႁူႉမဵဝ်းၸိုဝ်ႈ 79 လုၵ်ႈ၊ မုၼ်တႃးၼႃႇသွင်ဢႅပ်ႇ၊ ယၢမ်းလမ်ၸဵတ်းလွတ်ႇ၊ မၢၵ်ႇ 60 mm 29 လုၵ်ႈ၊ ဢီႇၼႃႇၵႃႇ 22 လုၵ်ႈ၊ ၾူၼ်းၵီးပတ်ႉၸဵတ်းလုၵ်ႈ၊ ၾူၼ်းထၢတ်ႉသၵရိၼ်းသီႇလုၵ်ႈ၊ ငိုၼ်း 20 သႅၼ်ပျႃး၊ မၢၵ်ႇၵွင်ႈ 5.56 မီး 5000 လုၵ်ႈ၊ မၢၵ်ႇၵွင်ႈၸၢၵ်ႈ 3000 လုၵ်ႈ၊ ၵွင်ႈ MA ၼိုင်ႈလဝ်း၊ ၸၢၵ်ႈၸႅၼ်ႇပႃႇၼိုင်ႈလုၵ်ႈ၊ ၽႃႉသဵမ် ၶူဝ်းၸႂ်ႉတိုဝ်းၼႂ်းသိုၵ်း တင်းၼမ်တင်းလၢႆဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉၼႆၵေႃႈ ၶႅၼ်းတေႃႈၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။